ပီႈၸၢႆးလၢဝ်ၶိူဝ်း ၵူႈပဵၼ်ပီႈၵွၼ်ႇဢႃႈ ၽူႈၵႃႈမွၵ်ႈဢႃႈ ၽူႈၵႃႈမၢၵ်ႈဢႃႈ ပွၼ်ႈမႃးထၢၵ်ႇဢႃႈ ယဝ်ႉပွၵ်ႈၼႆႉ ၼိုင်ႈဝႃႈပီႈၸဝ်ႈ ႁၵ်ႉၵွၼ်ႇပီႈပိူင် တၢမ်မိူဝ်ႈတီႈႁိူၼ်းတီႈယေး ၵႃႈလီပီႈပႆႇယႂ်ႇ ပေႃးမႃးမိူၼ်ၼႆ ပီႈသႅင်လိၵ်ႈ လိၼ်ၼုမ်ႇႁဝ်းၵေႃႈတေၸိုဝ်ႈ ထမ်ႇမႃႇၵေႃႈပဵၼ်ပီႈၼေႃႈ သင်ႁႂ်ႈၸႂ်ပီႈသူႁဝ်းဢဝ်ၼွင်ႉပဵၼ်လုၵ်ႈမေး ပီႈႁဝ်းထႅင်ႈၼႆၵေႃႈ ႁဝ်းၵေႃႈမႃးၼင်ႇၵဝ်ႇ။ ဢေႃႈ ပီႈၶႃႈ ပီႈၸဝ်ႈ ႁဝ်းတင်းတေၸႂ်သူ ပီႈမႃးႁွင်ႉဢဝ်ၼွင်ႉႁဝ်း ပီႈပဵၼ်လုၵ်ႈမေး ပီႈႁဝ်းထႅင်ႈၼႆၵေႃႈၼေႃႈ ၼွင်ႉမႃးၼင်ႇၵဝ်ႇ။ ပေႃးဝႃႈမၼ်းၸၢင်ႈမိူဝ်း ထိုင်ၵၼ်တီႈၶမ်းသႃႇ ပီႈႁဵတ်းလုၵ်ႈလဵင်ႉလုၵ်ႈလေႃး ၸႂ်ၶႃႈတႃဝၼ်းၶၢမ်ႇထၢမ်ၼႃႈႁိူၼ်းသူၵႂႃႇၼေႃႈ။ သင်ဝႃႈၼႆ တီႈတႄႉၵၼ်ၶႃႈၼေႃႈ ပီႈၸၢႆးလၢဝ်ၶိူဝ်း ၵူႈပဵၼ်ပီႈဢႃႈ မိူဝ်ႈၼွင်ႉၶႂၼ်ၸၢႆးၼွင်ႉဢွၼ်ႇ ပီႈပႆႇလႆႈမိူဝ်းလုၵ်ႉမိူဝ်းၵပ်းၼေႃႈ ပီႈၼေႃႈ။ ၶႂၼ်ၶႂၼ်ၼွင်ႉဢွၼ်ႇ ပီႈပႆႇလႆႈမိူဝ်းတၢင်းတီႈၼိူဝ်ၵၢၼ်ၶၢၼ် ၼုမ်ႇၼုမ်ႇႁွမ်လုၵ်ႈၸၢႆး ပိူၼ်ႈၼွၼ်းမွၼ်းၼႄႇ။ သင်ဝႃႈလၢဝ်ၶိူဝ်းၸၢႆး ၵူႈပဵၼ်ပီႈၵႃႈမွၼ်း ၸၢတ်ႈဝၼ်းလႄႈပၢၼ်ၼႆႉ မၼ်းၶႅၵ်ႇပဵၼ်ဝႆႉမၼ်း ၵမ်ႇပၢၼ်ၸွၼ် ၸွၼ်ၵႂႃႇၸွၼ်ၵႂႃႇသိုဝ်ႉ ၶၼ်ပူႇၶိူဝ်းသၢင်ႇၸၢႆး ပဵၼ်ပီႈၸႂ်ၸွၼ်။ မႃးယွတ်ႈၼႃႈၶႃႈၵေႃႈ ပဵၼ်ပီႈၼေႃႈ။ ဢေႃႈ ပုၵ်ႈတွႆႇၼႆႉ သႅင်ၼွင်ႉတီႈၶႃႈ တႃႇမႃးၼမ်မႃးၵႂႃႇမႃး ၼွင်ႉၶႃႈမႃး ပီႈၶိုၼ်ႈၼႃႈလၢတ်ႈမွၵ်ႇ မႅင်ႇ ပၼ်ၼွင်ႉႁဝ်းထႅင်ႈဢိတ်းဢွၼ်ႇဢွၼ်ႇ ၼိုင်ႈလွင်ႈ ၶုၼ်ပီႈၶိုၼ်ႈလၢတ်ႈမွၵ်ႇမႅင်ႇ ပၼ်ၼွင်ႉႁဝ်းထႅင်ႈဢိတ်းဢွၼ်ႇဢွၼ်ႇ ၼိုင်ႈလွင်ႈ ၶုၼ်ပီႈၼေႃႈ။ သဝၢတ်ႇတီႇၶႃႈ မႄႈပီႈၸၢႆးလၢဝ်ၶိူဝ်း တႃႇသူပူႇသလႃႇတူၺ်းၼႆႉ ဢၢပ်ႈလႆႈၶႃႈ ၼွင်ႉဝႃႈၼႆႉ။ သင်ဝႃႈ တူၺ်းလူသဵင်ၼုမ်ႇၵေႃႈပဵၼ်ၼွင်ႉ တူၺ်းလူသဵင်ၼုမ်ႇၵေႃႈပဵၼ်ၼွင်ႉ လူမ်းသူလၢတ်ႈပၼ်ႁဝ်းမႃး ပေႃးၵတ်းငႅၼ်းငႅၼ်း သႅၼ်းလဝ်ႈဢွၼ်ႇၸွင်ႇယႂ်ႇ ပေႃးမႆႈဢွၼ်ႇသင် ပဵၼ်ဢွၼ်ႇလၢတ်ႈၵႂၢမ်းယႃႉယုင်ႈၸႂ်ၼေႃႈ။ တူၺ်းလူသူၼွင်ႉထေႃႇလၢတ်ႈၸူး ၽူႈႁဝ်းႁၵ်ႉတွၼ်း ၺႃးမွၼ်းၵွၼ်ႇၼႃႇလဵၵ်း မိူဝ်ႈၽွင်းတေႃႈလဵဝ်ၼႆႉ သင်ၸိူဝ်ႉမၼ်းၼႃႇထိုၵ်ႇ ႁဝ်းပီႈတၵ်းႁွင်ႉဢဝ်ၼွင်ႉ မိူဝ်ႈၶဝ်ႁဵတ်းမႃးယႃႉလုၵ်ႈမေး ပီႈဢိူၺ်း ပီႈၸေး ဢွၼ်ပွင်ႁူမ်ႈၵၼ်ၼႃႇတူၺ်း။ ဢူၺ်းဢႃႈ ၼေႃႈ လဝ်ႈၼွင်ႉယိင်းဢႃႈ ႁၢင်ႈၶိင်းဢႃႈ လႅပ်ႈလဝ်ႈ ပီႈႁဝ်းႁၵ်ႉသူၼွင်ႉ ၸဵမ်မိူဝ်ႈလႂ်ယဝ်ႉလဝ်ႈ ၵူၺ်းၵႃႈမၼ်းသမ်ႉမိူဝ်ႈထိုၵ်ႇႁဝ်း လႆႈၸူးႁွင်ႉဢဝ်ၼွင်ႉ ပွင်ႁူမ်ႈႁူင်းၼုမ်ႇယေး မၼ်းသမ်ႉမိူဝ်ႈထိုၵ်ႇႁဝ်း ပီႈတၵ်းလႆႈၸူးႁွင်ႉဢဝ်ၼွင်ႉ ပဵၼ်မႃးယႃႉလုၵ်ႈမေး ပီႈပႅင်း သၢမ် ၼေႃႈ ၵၢမ်ႇၶုၼ်ပီႈၶိူဝ်း တိုၵ်ႉတူၵ်းဝႆႉတေႃႇပႃႈလိုၼ်း ၼွင်ႉၵေႃႈ ၼွင်ႉၵေႃႈ။ သင်ဝႃႈတူၺ်းလူသဵင်ၼုမ်ႇၵေႃႈပဵၼ်ၼေႃႈ သင်ၸိူဝ်ႉၼွင်ႉပီႈတၵ်းၽွမ်ႉၸႂ်ၸွမ်းႁဝ်း သၢဝ်လဝ်ႈယိင်းၼၢင်းၽွၼ်းၵၢင်မူႇႁွင်ႇ ယွၼ်းယင်းတွမ်ၼႂ်းၽူၺ် ၼႂ်းၸႂ်ၸၢႆးတႄႉ ၵူၺ်းဢဝ်တၵ်းဝူၼ်ႉပွင်ႇဝႃႈ ပေႃးပွႆးၸဝ်ႈပၢင်ႇၼႆႉဝႆႉသေၶႃႈ ၶိူဝ်းပီႈတေသမ်ႉၸူဝ်ႈၼွင်ႉပွင်ႁူမ်ႈမင်ႇၵလႃႇ ၼေႃႈ ၸွင်ႇတေၽွမ်ႉႁဝ်း ႁိုဝ်ၼေႃႈ ၼွင်ႉၼေႃႈ။ ၼႆႉၼႆႉ တူၺ်းလူး ၵူၺ်းၼႃႇ သဵင်ၼုမ်ႇၼွင်ႉယႃႇ ပေဝႃႈၶိူဝ်းပီႈၵူၼ်းတိုဝ်ႉ ပဵၼ်ၸိူင်ႉႁိုဝ်ၵေႃႈႁၵ်ႉသူယဝ်ႉ ပဵၼ်ၸိူင်ႉႁိုဝ်ၵေႃႈႁၵ်ႉသူယဝ်ႉ ၼႆၸဝ်ႈလႅင် ပၢင်သူၼွင်ႉၸွမ်းႁဝ်း။ လေႃးၼွင်ႉ မိူဝ်းလႆႈသဝ်းႁူမ်ႈပွင် ႁႂ်ႈမိူၼ်လွင်ႈတၢင်းမုင်ႈမွင်းပီႈၶိူဝ်း မိူဝ်ႈဝၼ်းၼႃႈပူၼ်ႉပႆဢွၼ် ထိုင်တီႈဝၼ်းၼႆႉ မၼ်းသမ်ႉမႃးဢွင်ႇ ၼႂ်းသဵၼ်ႈၸႂ်သဵၼ်ႈၶေႃး ပဵဝ်ဝူၼ်ႉဢွၵ်ႇပွင်ႇ သူၼွင်ႉပွင် သွင်ၼႆႉၼေႃႈ။ ၸူမ်းမႃးၶႃႈ ပီႈၸၢႆးလၢဝ်ၶိူဝ်း။ ၼႆႉၼႆႉ တူၺ်းလူး သႅင်ၼွၼ်းၵေႃႈပဵၼ်ၼႃႈ ၵူၺ်းၵႃႈ ၸွၼ်ႈၼွင်ႉပီႈတေပႄႉၸႂ်ၸွမ်းႁဝ်း သဝ်လဝ်ႈယိင်းၼၢင်း ၸွၼ်ႈၼွင်ႉပီႈတေမိူဝ်းၶၢင်း ႁူမ်ႈပွင်ပီႈယူႇပျေႃႇ ၼေႃႈ ထုင်ႉတိူင်းလႃႈမိူင်း ဝၢၼ်ႈပဵင်း သၢၵ်ႈၵႆမဵဝ်းဝဵင်းလူင် ၵူႈၼွင်ႉယိင်း ပိမ်ႇႁိုဝ်ၵဵၵ်ႉသုင်သုင်။ ၼႆႉၼႆႉ တူၺ်းလူး ပွၼ်ႉသႅင်ၼုမ်ႇမၼ်းၸွမ်းပီႈႁဝ်း ပီႈပွၼ်ႉသႅင်ၼုမ်ႇမၼ်းၼွင်ႉၸွမ်းပီႈမိူဝ်းတႅမ်ႈ ၸႂ်သေမီးၼွႆႉသေလႄႈမႄႈလူင် ပွၼ်ႉသႅင်ၼုမ်ႇၼွင်ႉယိင်းၵဵၵ်ႉသုင်သုင် ဝၢႆးၵႃႈယိင်းၼွင်ႉတေလႆႈမိူဝ်းၶဝ်ႈပႃးၽႃႈပႅမ်ႈဢွၼ် သေလႄႈႁဵတ်းႁႂ်ႈလိူဝ်မၼ်းၵုမ်ႇၽွၼ်းၵုမ်ႇၽွၼ်း။ မေႃၼႃႈၼိူဝ်ငဝ်း ပီႈႁဝ်းႁၵ်ႉၵႄႈ ႁႂ်ႈဢဝ်ၼွင်ႉမိူဝ်းၶဝ်ႈပဵၼ်မႃးယႃႉလုၵ်ႈမေး ပီႈပႅင်းသၢမ် သင်ၵၢမ်ႇသူလႄႈႁဝ်း ထိုၵ်ႈၵိုတ်းၵၼ် သင်ၵၢမ်ႇသူလႄႈႁဝ်း ထိုၵ်ႈၵိုတ်းၵၼ် ၼႆတႄႉ။ ၼွႆႉသႅင်မိူဝ်ႈၼႆႉ တၢင်းႁၵ်ႉပီႈတႄႉ ဢမ်ႇမူတ်းၵေႃႈ ၵူၺ်းၵႃႈ ၵႂၢမ်းႁၵ်ႉပီႈမူတ်းတႄႉ။ သဝၢတ်ႇတီႇၶႃႈ။ ဢေႃႈ ႁၵ်ႉၸႂ်မၼ်းသိၵေႃႈ ၵွင်ႈ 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 သဝၢတ်ႇတီႇၶႃႈၼေႃႈ။ မီးၼွႆႉၵေႃႈ ဢမ်ႇပၼ်ပဵၼ်ၶႃႈဝႃႈၼေႃႈ၊ မီးလူင်ၵေႃႈ ဢမ်ႇပၼ်ပဵၼ်ၼႆၶႃႈဝႃႈၼေႃႈ။ ပေႃးၸိူင်ႉၼၼ် ဢမ်ႇလႆႈပဵၼ်ဢဝ်ၶႃႈၼေႃႈ၊ မီးလူင်ၵေႃႈ ဢမ်ႇၸႂ်ႈ၊ မီးၼွႆႉၵေႃႈ ဢမ်ႇၸႂ်ႈၶႃႈဝႃႈၼႆ။ တေလႆႈပႃးၽႃႉ ပႃးပႅမ်း ပႃးတူၺ်း ပႃးၵူႈဝၼ်းႁေလႄႈ ႁဵတ်းႁႆႈႁဵတ်းၵၢၼ်ဝႆႉၼႆၶႃႈၼေႃႈ။ ၶႂ်ႈဝႃႈၼႆ လူဝ်ႇလုၵ်ႈလဵင်ႉလုၵ်ႈၸၢင်ႈၶႃႈၼေႃႈ။ ၼႆဝႃႈ ၼႆတႄႉ ပီႈၸၢႆးလၢဝ်ၶိူဝ်းၵေႃႈ ပဵၼ်ပီႈ လုၵ်ႈဢဝ်ၽဝၵူၼ်းၽၢၼ် မႃးပဵၼ်ၵူၼ်းမီးၼေႃႈ ပီႈၼေႃႈ။ လုၵ်ႈဢဝ်ၽဝၵူၼ်းယၢမ်ႈ မႃးပဵၼ်ၵူၼ်းမီး ဢလူဝ်ႇဢီႈသီႈၵူၼ်းလႃႈ သူၸင်ႇၸႂ်ဝႃႈ ႁဝ်းၶိူဝ်းသၢင်ႈပီႈမႃးငၢၼ်းၼေႃႈ။ ၼႆတႄႉ ၶိူဝ်းသၢင်ႈပီႈသမ်ႉ ၶိူဝ်းသၢင်ႈပီႈႁဝ်းလူး ၵူၼ်းၵေႃႈႁဵတ်းႁႂ်ႈႁဵတ်းၵၢၼ်ၼႃႇ ငၢၼ်းႁဝ်းတႄႉ ငၢၼ်းႁဝ်းတႄႉ မီးဝႆႉသင်ၵေႃႈ ႁဝ်းပီႈ ပီႈၸႂ်ယႃႇၸႂ်တိတ်း။ ၸူမ်းၶႃႈ။ သင်ဝႃႈၼႆ ပီႈၶိူဝ်းသၢင်ႈပီႈၼေႃႈ ဢၼ်ၼႃႇ ပီႈႁဝ်းတႄႉ ပီႈၸႂ်ယူႇၶႃႈဢေႃႈ ပီႈၼႃႇ ဢွၼ်ၵီႈသၢင်ႈတေႃႇ သမ်ႉမႃးတႄႇလိုၼ်းၼေႃႈ ၼေႃႈ ဢွၼ်ၼႃႇ ပီႈယူႇဝႆႉတီႈႁႆႈ ဢၼ်ၼႆႉ ၶမ်ႈၵူႈပဵၼ်ပီႈလႅတ်ႇဢွၼ်ႇၼႃႇ မႆႈၼႆၵေႃႈ သႅင်ၼၢင်းတိၼ်မေႃၼႄ ပီႈမေႃၼႄ။ ထမ်ႇမႃႇၵေႃႈပဵၼ်ပီႈၼေႃႈ ၸၢႆးပီႈၸဝ်ႈ ပေႃးဝႃႈၸၢႆးပီႈသူႁွင်ႉႁဝ်းတႄႉ ပဵၼ်လုၵ်ႈမေး ဢမ်ႇပဵၼ်လုၵ်ႈမေးတႄႉ ဝၢင်းဝႆႉၵမ်းၼိုင်ႈၼေႃႈ ပီႈၸဝ်ႈ။ သႅင်ၼွင်ႉႁဝ်းတႄႉ မိူဝ်ႈလၵ်းႁဵတ်းၼႃႈၵေႃႈ 7 ပီၵေႃႈ ထုၵ်ႇလဵၼ်ႈၵေႃႈ ၼူၵေႃႈမႅဝ်းၵေႃႈႁဝ်းပီႈဢေႃႈ။ ဢမ်ႇလႆႈပဵၼ်ၵေႃႉပွင်ၽေႃႇ သူၵေႃႈ ပေႃးမိူဝ်းႁူမ်ႈႁိူၼ်းႁူမ်ႈယေး ဢမ်ႇလႆႈပဵၼ်လုၵ်ႈမေး ပီႈၶိူဝ်းသၢင်ႈၼႆၵေႃႈ ႁဝ်းပီႈၸႂ် ႁဝ်းပီႈၸႂ် မိူဝ်ႈၸဝ်ႈလႅင်းၼွင်ႉ တေလႆႈမိူဝ်းၶီႇၵႃး လူတ်ႉလမ်းလႂ်လႃႇ ပီႈဝႃႈ။ သင်ဝႃႈတူၺ်းပၼ်လုၵ်ႈပီႈၸၢႆး သင်ၶိူဝ်းၵူႈပဵၼ်ပီႈ မႄႈၼၼ်ႉၼၼ်ႉပီႈ တူၺ်းယွမ်းပႅတ်ႈ မိူဝ်ႈၼၼ်ႉ ၼၢင်းတူႇယွတ်ႈ ပႆႇၵျၢင်ႉသေ မိူဝ်ႈလဵဝ်ၼႆႉ တူဝ်ၵေႃႈၵတ်းယဵၼ်ၶႅၼ်းၼႆႉ ၸႂ်ၵေႃႈၵတ်းယဵၼ်ၶႅၼ်းၼႆႉ လုၵ်ႈမေးၵေႃႈမီးယဝ်ႉ သီႇၶၢင်ႇသီႇၶႃ မွၵ်ႇတမၢၼ်ႇၼႆႉ ပီႈၸၢႆး ပီႈဢႃႈ ပီႈမႃၼုမ်ႇဢႃႈ ဢမ်ႇယုမ်ႇသူလႆႈၶိုဝ်း သင်ဢႃႈၼွင်ႉႁဝ်းၵေႃႈၼႃႇ။ ပီႈၸၢႆးသၢင်ႇၶိူဝ်းၵေႃႈပဵၼ်ပီႈဢႃႈၼေႃႈ၊ ပီႈၸၢႆးလၢဝ်ၶိူဝ်းၵေႃႈပဵၼ်ပီႈဢႃႈ၊ ပီႈၵေႃႈႁူႉယူႇၶႃႈၼႃႇ ပီႈဢႃႈၸဝ်ႈ။ သဵင်ၼုမ်ႇၼွင်ႉဢွၼ်ႇ ပီႈဢမ်ႇလႆႈမီးၸဝ်ႈ ပီႈဢမ်ႇလႆႈမီးၽူဝ်။ တေႃႇပီႈသုဝႆႉ ပီႈၼႆႉၶမ်းဢိူဝ်ႈ၊ တေႃႇပီႈႁဝ်းႁၢင်ႈပေႃႈၼုမ်ႇလွင်ႈဝႆႉတုတ်ႉၼိုင်ႈ။ လၢမ်းယၢမ်းတူၺ်းပီႈဢႃႈ တေႃႇပီႈႁဝ်းႁၢင်ႈပေႃႈၼုမ်ႇလွင်ႈဝႆႉတုတ်ႉၼိုင်ႈ။ သင်ဝႃႈၼႆတႄႉ ပီႈဢႃႈ သၢႆၶိုၼ်ႈၵေႃႈပဵၼ်ပီႈဢႃႈ သမ်ႉဝႃႈၼွင်ႉပီႈသုတ်းတၢင်းလႄႈသုတ်းတၢင်းဢႃႈ ယၢတ်ႇၼမ်ႉပေႃးသဵင်ႈပဵၼ်ဢႃႈ ဢိူဝ်ႈ ဝႃႈၼႆၵေႃႈ ၶမ်းပီႈၼေႃႈ ၸၢတ်ႈဢွၼ်ႇလႄႈပၢၼ်ၼႆႉ ဢမ်ႇထၢင်ႇသူ ဢမ်ႇထၢင်ႇတီႈၼႂ်းမိူင်းၶဝ်ၼွၼ်း ၵွၼ်ႇသူတီႈၼႂ်းသုတ်း။ ၼႆႉၼႄႇ ပီႈၸၢႆးလၢဝ်ၶိူဝ်းၵူႈပဵၼ်ပီႈၼွင်ႉ ပီႈလၢတ်ႈတီႈၶႃႈၼႃႇ ပီႈၼွင်ႉဢၼ်ပီႈၵေးယွၵ်ႇၼႃႇလဵၼ်ႈ ၸႂ်ဢွၼ်ႇၶိူဝ်းသင်ႇပီႈသၼႃႇ ပဵၼ်ၸွမ်းၼွင်ႉမၢၼ်ႇယႃႇ မွၵ်ႇတမၢၼ်ႇၶမ်းၵူႈပဵၼ်ပီႈၸဝ်ႈ ၼေႃႈ ဢမဵဝ်းမႄႈမိူင်းလၢၼ်ႉၶမ်း ဢၼ်ပဵၼ်ဝႆႉမဵဝ်းမႆႉပၢႆပုတ်း။ ထမ်ႇမႃႇၵေႃႈပဵၼ်ပီႈၼေႃႈ မႃးပွၵ်ႈမႃးၼႂ်းသႅင်ၼွင်ႉႁဝ်းဝၼ်းၼႆႉပီႈ ၽွင်းၼွင်ႉႁၼ်ၼႃႈတႃၵႅမ်ႇမႃးၵၢင် ယွတ်ႈယၢင်ႈဢွၼ်ႇသွင်ယႃႇ ၼေႃႈ ပေႃးႁဵတ်းပိူၼ်ႈမႂ်ႇမႂ်ႇ မႃးပွၵ်ႈမႃးတႃႇလီၶႆႈမိုဝ်းၵီႈလူတ်ႉ ဢလူတ်ႉတီႈၼႂ်းၼႃႈဢူၵ်းမၢၵ်ႇတုမ်ႇသႅၼ် ပီႈၸၢႆးလၢဝ်ၶိူဝ်းၵူႈပဵၼ်ပီႈၼေႃႈ တႃႇလီၶႆႈမိုဝ်းလိတ်ႈထွၵ်ႈ တီႈၼႂ်းၵႄႈဢူၵ်းမၢၵ်ႇတုမ်ႇသႅၼ် ၽႅၼ်ႇလိၼ်တွၼ်းမိူင်းလၢၼ်ႉၶမ်း ဢၼ်မီးပီႈထၢၼ်ႈၼွင်ႉသွင်ၵေႃႉလႅင်းၵေႃႈ သင်ဝႃႈၼႆတႄႉ ပီႈၸၢႆးလၢဝ်ၶိူဝ်းၵူႈပဵၼ်ပီႈ ၵူၼ်းၶမ်းသၢင်ႇဢႃႈ ပဵၼ်ပီႈၸႂ်တႄႉတႄႉ ႁၵ်ႉႁဝ်းတီႈမၢၼ်ႇယႃႇ မွၵ်ႇတမၢၼ်ႇၶမ်းၵူႈပဵၼ်ပီႈၸဝ်ႈ ဢမ်ႇပဵၼ်ၵေႃႈမႃးၼင်ႈ ဢမ်ႇဝႃႈပဵၼ်ယူႇၵေႃႈ ဢမ်ႇမႃးဝႃႈ ဢူၺ်း ၵႃႈၶိူဝ်းသၢဝ်ဝူၼ်ႉပွင်ႁႂ်ႈလႅင်းၸႂ်ၼေႃႈပီႈၼေႃႈ။ သင်ဝႃႈပေႃႈႁိူၼ်းမၢၵ်ႇတႃသႂ် ယၵ်ႉၵႂႃႇၵူႈၵေႃႉၵူႈၵူၼ်း ဢၼ်ဢူၵ်းပီႈလူၼ်ႉမူၼ်ႈပျေႃႇ ၼႂ်းၵီႈၵျေႃႇသႂ် ၼေႃႈ ပေႃႈႁိူၼ်းမၢၵ်ႇတႃသႂ် ဢၼ်ၼႆႉၶမ်းၵူႈပဵၼ်ပီႈၸဝ်ႈ ႁဝ်းႁႂ်ႈသူဝူၼ်ႉ ဢၼ်ၼႆႉၶမ်းၵူႈပဵၼ်ပီႈ ပေႃးဝႃႈပဵၼ် ပူၼ်ႉႁဵတ်းပူၼ်ႉမၼ်းဢဝ်ၶိုၼ်း ပီႈၸဝ်ႈၸႃႉဢဝ်ၶိုၼ်း။ သင်ဝႃႈပီႈၸၢႆးလၢဝ်ၶိူဝ်းၵူႈပဵၼ်ပီႈ ပျေႃႇယူႇတီႈၶႃႈၼႄႇ လၢတ်ႈတီႈၶႃႈၼႄႇ လုင်းၵၢင်လုင်းၵႄႇၶဝ်ၵူႈၵေႃႉၵေႃႉၼေႃႈ ပီႈၸဝ်ႈ။ ဢေႃႈ ပွၼ်ႈပေႃႈမႅင်ႇပၼ်ငိုၼ်းယဝ်ႉ ပၼ်ငိုၼ်း။ လိၼ်ၼႃႇႁၵ်ႉၵႃႈပီႈ လိၼ်ႁၵ်ႉၵႃႈပီႈ လွမ်ယၵ်ႉတူၺ်းလူးၼေႃႈ ၸဝ်ႈႁဵင်ၸဝ်ႈၶွင် ပေႃႈလဵင်ႉသထေးပိူၼ်ႈၼႃႇၼေႃႈ ယုၵ်ႉဢဝ်မုၼ်ထူင်မုၼ်ထွင် ယိၼ်းပၼ်တွၼ်ႈႁႃးပီႈႁႃးၼွင်ႉ ပဵၼ်ၵႃႈမၼ်း ၽီၸႃႇမွၵ်ႇဢႃႈ ဢၼ်လူဝ်ႇပီႈၸဝ်ႈၼေႃႈ ၵေႃႈထွၵ်ႇထွၵ်ႇဢႃႈ မၢင်လိၵ်ႈၼႆႉၵေႃႈမီးၼၼ်ႉၼႄႇပီႈ ၼႃႈၵိၼ်ၼွၼ်းၶွင်ပီႈ ပေႃးဝႃႈပွႆးၸဝ်ႈပၢင်ၼႆႉ ႁႃလူဝ်ႇၶပ်ႉမႃးယၢင်ႈၸွမ်းၵၼ်ယူႇ။ ပႅၵ်ႇၶွင်ၵေႃႈထွင်ႇၵႂၢင်ႈ ၵမ်းၼႆႉၼုမ်ႇမွၼ်ႇ သႅင်ႁွင်ႉ တေၵွႆႈၶိုၼ်ႈၼႂ်းၶႄႇ တေၵွႆႈမၼ်းမၢၵ်ႇမီးမႄႈ သူၵေႃႈပဵၼ်ပီႈၸွမ်း ပႆႇၵွင်ႈၽူႈလင် ၵူႈၽွင်ႈၵူႈၵမ်း ယႃႇငဝ်ၼွၼ်း ပီႈငဝ်ၼွၼ်း။ ၸႂ်ႁႃပီႈၸဝ်ႈသူပီႈ လႃႈမႃးလၵ်းၵႃႈဝၼ်း ပီႈလၵ်းၵႃႈဝၼ်း မိူဝ်ႈၵိၼ် သိုၵ်းတႃႇမၢၼ်ႈ ၼႆၵေႃႈၵမ်း ပီႈၸဝ်ႈမၼ်းႁူႉၵႃႈတႃ။